ပုမ်ႁူဝ်ၼႆႉၵေႃႈ တႄႇမႃးတီႈၼၢႆးထဝ်ႈတႃပွတ်ႇၵေႃႉၼိုင်ႈ လႄႈ မီးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ယူႇၸွမ်းၵၼ်မႃးၶၢဝ်းႁိုင်။ လွင်ႈတၢင်းၵိၼ်တၢင်းယမ်ႉ လႄႈ ႁုင်ၶဝ်ႈႁုင်ၽၵ်းတႄႉ လုၵ်ႈၸၢႆးမၼ်းႁဵတ်းၵမ်ႈပႃႈၼမ်ၵူၺ်း။ လွင်ႈမၢင်လွင်ႈ ဢၼ်ၼၢႆးထဝ်ႈတႃပွတ်ႇၼၼ်ႉႁဵတ်းလႆႈၵေႃႈ မၼ်းၵေႃႈတေႁဵတ်းၽွင်ႈယူႇ။ လုၵ်ႈၸၢႆးမၼ်းၵေႃႈ တင်းမႆႈၸႂ်သေ မႃးလၢတ်ႈမႄႈမၼ်းဝႆႉဝႃႈ ဢမ်ႇလူဝ်ႇႁဵတ်းၵေႃႈလႆႈယဝ်ႉမႄႈ၊ လုၵ်ႈၵေႃႈတေႁဵတ်းၵူၺ်းၼႆယဝ်ႉ။ သွင်မႄႈလုၵ်ႈၵေႃႈ လႆႈၸႂ်ႉၸၢတ်ႈပၼ်ယူႇမႃး ႁဵတ်းၼႆၵူႈဝၼ်းဝၼ်း ၸႂ်ႉၸၢတ်ႈပၼ်ယူႇမႃး ၸိူင်ႉၼႆ ၶၢဝ်းတၢင်းႁိုင်သေ ထိုင်ၼင်ႇဝၼ်းၼိုင်ႈ လုၵ်ႈၸၢႆးမၼ်းၵေႃႈ လႆႈတႄႇၼႃႈႁိူၼ်း မီးၼႃႈႁိူၼ်းယဝ်ႉသေ မၼ်းၸၢႆးၵေႃႈ ယွၼ်ႉပိူဝ်ႈမႆႈၸႂ်ဝႃႈ မႄႈမၼ်းၵေႃႈထဝ်ႈယဝ်ႉ တႃမၼ်းၵေႃႈမွတ်ႇထႅင်ႈလႄႈ မၼ်းၵေႃႈဢမ်ႇလႆႈတႄႇထႅင်ႈႁိူၼ်းမႂ်ႇ ဢမ်ႇဢွၵ်ႇၵိၼ်ၶဝ်ႈ မၼ်းၸၢႆးၵေႃႈ မႃးယူႇၸွမ်းမႄႈမၼ်းၵူၺ်းၼႆယဝ်ႉ။ ၵူၺ်းၵႃႈဝႃႈ ပၼ်ႁႃမႄႈၽူဝ်လႄႈလုၵ်ႈပႂ်ႉၼၼ်ႉ တေၵိူတ်ႇၶိုၼ်ႈမႃးလူၺ်ႈ လုၵ်ႈၸၢႆးၵေႃႈ ဢမ်ႇလႆႈႁူႉၸွမ်းသင်ၼႆယဝ်ႉ။ ယွၼ်ႉပိူဝ်ႈဝႃႈ လုၵ်ႈပႂ်ႉၼၼ်ႉ ဢမ်ႇလႆႈၸႂ်မႄႈၽူဝ်မၼ်း ယွၼ်ႉပိူဝ်ႈဝႃႈ မႄႈၽူဝ်မၼ်းၼၼ်ႉ ႁဵတ်းဝၢၵ်ႇႁဵတ်းဝိူဝ်ႇဢီႈသင်ၵေႃႈ ဢဝ်ႁူင်ႈဢဝ်တူၵ်းၵႂႃႇသဵင်ႈၼႆယဝ်ႉ။ ပေႃးၼၢႆးထဝ်ႈတႃပွတ်ႇၼၼ်ႉ ဢဝ်ႁူင်ႈဢဝ်တူၵ်းၼႆ မၼ်းသမ်ႉလႆႈၸွမ်းၵဵပ်းတိၵ်းတိၵ်းလႄႈ မၼ်းၵေႃႈၸင်ႇလႆႈၶၼ်ႈႁၼ် ၼၢႆးထဝ်ႈတႃပွတ်ႇၼၼ်ႉတႄႉတႄႉဝႃႈၼႆယဝ်ႉ။ ပဵၵ်ႉသမ်ႉဝႃႈ မၼ်းတေၸႂ်လမ် ၶၼ်ႈႁၼ်ၵႃႈႁိုဝ်ၵေႃႈ ပေႃးဝႃႈၽၢႆႇၼႃႈမႄႈၽူဝ်မၼ်းၼႆၵေႃႈ မၼ်းၵေႃႈလၢတ်ႈၸႃလၢတ်ႈလီလီ လၢတ်ႈတေႃႇလီလီယူႇၼႆယဝ်ႉ။ ဢၼ်ပဵၼ်မႄႈၽူဝ်မၼ်းၼၼ်ႉၵေႃႈ လွမ်ႁူႉယူႇၼႂ်းၸႂ်ဝႃႈ လုၵ်ႈပႂ်ႉမၼ်းၶၼ်ႈႁၼ်လႄႈ ၸႂ်လမ်မၼ်းယူႇၼႆၼၼ်ႉယဝ်ႉ။ ပဵၵ်ႉသမ်ႉဝႃႈ မႄႈၽူဝ်မၼ်းႁူႉယူႇသေတႃႉၵေႃႈ ၵူၺ်းၵႃႈမၼ်းဝူၼ်ႉဝႃႈ ၽၢႆႇၼႃႈမၼ်း ယင်းလၢတ်ႈလီ ယင်းႁဵတ်းလီ ယင်းၵဵင်ၸႂ်ယူႇၼႆလႄႈ မၼ်းၵေႃႈဢမ်ႇလႆႈဝႃႈသင်ၼႆယဝ်ႉ။ ၵူၺ်းၵႃႈၽၢႆႇလင်သမ်ႉ ဢၼ်ပဵၼ်လုၵ်ႈပႂ်ႉၼၼ်ႉ ပေႃးဝႃႈဢဝ်လဵင်ႉၼမ်ႉၼၢႆးထဝ်ႈၼၼ်ႉမိူဝ်ႈလႂ်ၵေႃႈ ဢဝ်တိၼ်မၼ်း ယိုတ်ႈသႂ်ႇၼႂ်းၼမ်ႉၼၼ်ႉသေ ၸင်ႇၵႂႃႇလဵင်ႉၼၢႆးထဝ်ႈၼၼ်ႉၼႆ တႃႇသေႇယဝ်ႉ။ လႄႈဢဝ်ၼမ်ႉမႆႈမႆႈ ဢၼ်လိူတ်ႇလိူတ်ႇၼၼ်ႉ မႃးပၼ်ၼၢႆးထဝ်ႈၼၼ်ႉၵိၼ် ၽိူဝ်ႇၼၢႆးထဝ်ႈၼၼ်ႉ သုတ်းသႂ်ႇၵေႃႈ မၼ်းမႆႈၼႃႇလႄႈ ၸင်ႇပွႆႇလုတ်ႈတူၵ်းသေ ၵမ်းၼၼ်ႉ ဢၼ်ပဵၼ်လုၵ်ႈပႂ်ႉၼၼ်ႉၵေႃႈ ၸင်ႇဝႃႈ မႄႈပဵၼ်သင်လႄႈ ႁဵတ်းၸိူင်ႉၼႆ ပဵၼ်သင်လႄႈ မႄႈဢဝ်တူၵ်းဢဝ်မိူဝ်ၸိူင်ႉၼၼ်လႃႇ မၼ်းမႆႈၵေႃႈ ပဵၼ်သင်လႄႈ ဢမ်ႇၸႂ်ႉလုၵ်ႈပႂ်ႉယိပ်းပၼ် လၢတ်ႈၼင်ႇၼႆယဝ်ႉ။ ၵမ်းၼၼ်ႉ ဢၼ်ပဵၼ်လုၵ်ႈပႂ်ႉမၼ်းၵေႃႈ ၸင်ႇၶိုၼ်းမႄးၵဵပ်းၸဵတ်ႉၵဵပ်းထူ ဢၼ်မၼ်းလႆႈႁူင်ႈတူၵ်းၵႂႃႇၼၼ်ႉယဝ်ႉသေ ၸင်ႇလၢတ်ႈတီႈမႄႈမၼ်းဝႃႈ မၼ်းတေဢွၵ်ႇၵႂႃႇႁႃတီႉပႃၼႆလႄႈ ၸင်ႇသင်ႇလၢတ်ႈမႄႈၸဝ်ႈမၼ်းဝႆႉဝႃႈ ယႃႇပေၵႂႃႇယိပ်းဢီႈသင် ယႃႇပေၵႂႃႇတိူဝ်ႉဢီႈသင်လႃးလႃး ယဝ်ႉၵေႃႈ ယႃႇပေဢွၵ်ႇၵႂႃႇတၢင်းလႂ် ၵူဝ်ပဵၼ်ၽေးဢေႃႈၼႆ ႁဵတ်းၵႅင်ႈလၢတ်ႈမႄႈၸဝ်ႈမၼ်းၸိူင်ႉၼၼ်သေ မၼ်းၵေႃႈဢွၵ်ႇၵႂႃႇႁႃတီႉပႃယူႇၼႂ်းတူင်ႈၼႃးတီႈၼိုင်ႈၼႆယဝ်ႉ။ မၼ်းၵေႃႈၵႂႃႇႁႃပႃယူႇတင်းႁိုင်လႄႈ ယွၼ်ႉပိူဝ်ႈဢမ်ႇႁၼ်ပႃသေတူဝ် ဢမ်ႇလႆႈပႃသေတူဝ်သေ မၼ်းၵေႃႈၸင်ႇဢဝ်ပိင် ၸင်ႇတီႉဢဝ်ပိင်တူဝ်ယႂ်ႇယႂ်ႇ ဢၼ်ၼႃႈလီၵူဝ်သေ မၼ်းၵေႃႈၸင်ႇယိပ်းဢဝ်သႂ်ႇၼႂ်းပႅမ်မၼ်းသေ ဝူၼ်ႉႁႃလွၵ်းလၢႆးဢၼ်တေမိူဝ်းၵႅင်ႈမႄႈၸဝ်ႈမၼ်းၼၼ်ႉၼႆယူႇ။ မၼ်းၼၢင်းၵေႃႈဝူၼ်ႉယူႇၵမ်းၼိုင်ႈသေ ၸင်ႇလႆႈပွၵ်ႈမိူဝ်းႁိူၼ်းၵႂႃႇယဝ်ႉ။ မိူဝ်ႈမၼ်းၼၢင်းမႃးထိုင်ႁိူၼ်းၵေႃႈ မၼ်းမႃးလၢတ်ႈၼႄမႄႈၸဝ်ႈမၼ်းဝႃႈ မၼ်းလႆႈပႃမႃးတူဝ်ယႂ်ႇၼႃႇ တေႁဵတ်းပႃႁုင်ဝၢၼ်ဝၢၼ် လဵင်ႉမႄႈႁဝ်းၼႃႇၼႆယူႇ။ မႄႈၽူဝ်မၼ်းၵေႃႈ ဢမ်ႇပေႃးယုမ်ႇၸႂ်သေၵႃႈႁိုဝ် ယွၼ်ႉပိူဝ်ႈဝႃႈ ယူႇၸွမ်းၵၼ်မႃးၼႆႉ ၺႃးလုၵ်ႈပႂ်ႉမၼ်းလႅၼ်ယူႇတႃႇသေႇၼႆယဝ်ႉ။ ယွၼ်ႉပိူဝ်ႈဝႃႈ မၼ်းၵေႃႈတႃမွတ်ႇလႄႈ တေႁဵတ်းသင်ၵေႃႈယၢပ်ႇ မၢင်ပွၵ်ႈမၢင်လႂ် ပေႃးလုၵ်ႈပႂ်ႉမၼ်းႁဵတ်းဢမ်ႇမႅၼ်ႈၸႂ်ၵေႃႈ မၼ်းၵေႃႈပွင်ႉယူႇၼင်ႇၵဝ်ႇၼႆယဝ်ႉ။ ယူႇၵမ်းၼိုင်ႈ လုၵ်ႈပႂ်ႉမၼ်းၵေႃႈ ႁဵတ်းတၢင်းၵိၼ်ယဝ်ႉယဝ်ႉလႄႈ လုၵ်ႈပႂ်ႉမၼ်းၵေႃႈ လႆႈဢဝ်မႃးတမ်းပၼ်ၽၢႆႇၼႃႈမၼ်းၼၼ်ႉ လီလီငၢမ်းငၢမ်းယူႇ။ ယွၼ်ႉပိူဝ်ႈဝႃႈ ဝၼ်းၼၼ်ႉ လုၵ်ႈၸၢႆးမၼ်းၵေႃႈ ၵႂႃႇႁႆႈၵႂႃႇသူၼ်သေ ဢမ်ႇလႆႈယူႇႁိူၼ်း။ တီႈႁိူၼ်းၼၼ်ႉ ၵိုတ်းၶႃသွင်မႄႈလုၵ်ႈ လုၵ်ႈပႂ်ႉလႄႈ မႄႈၸဝ်ႈၵူၺ်းလႄႈ ဢၼ်ပဵၼ်လုၵ်ႈပႂ်ႉၼၼ်ႉ လႆႈႁုင်ပိင်လဵင်ႉမႄႈၸဝ်ႈမၼ်းယဝ်ႉ။ ၼၢႆးထဝ်ႈၼၼ်ႉၵေႃႈ ယုမ်ႇသေဢမ်ႇယုမ်ႇသေ မၼ်းၵေႃႈ ၸင်ႇလႆႈမႃးၸိမ်းတူၺ်း ၽိူဝ်ႇမၼ်းမႃးၵိၼ်တူၺ်းတူဝ်ပႃၼၼ်ႉ ပဵၼ်သင်လႄႈ ၼဵဝ်ၼဵဝ်ၼိုင်ႈလႃႇၼႆယူႇ။ လုၵ်ႈပႂ်ႉဢမ်ႇႁုင်ႁႂ်ႈမၼ်းပူၺ်ႇပူၺ်ႇလႃႇ လၢတ်ႈထႅင်ႈၼင်ႇၼႆယူႇ။ လုၵ်ႈပႂ်ႉမၼ်းၼၼ်ႉၵေႃႈ ၸင်ႇၶိုၼ်းတွပ်ႇဝႃႈ မႄႈထဝ်ႈယဝ်ႉလူး ၵိၼ်သင်ၵေႃႈ တေၵဵဝ်ႈယၢပ်ႇယူႇယဝ်ႉၼႆ လၢတ်ႈၶိုၼ်းၼင်ႇၼႆယူႇ။ ထဝ်ႈၼၼ်ႉၵေႃႈ ၸင်ႇဝူၼ်ႉဝႃႈ ထဝ်ႈမွၵ်ႈၼႆႉၵူၺ်းတႄႉ ထိုင်တီႈၵဵဝ်ႉၼိူဝ်ႉပႃ ပေႃးဢမ်ႇလႆႈၼႆတႄႉ ဢမ်ႇၸႂ်ႈၵွၼ်ႇယူႇၼႆယဝ်ႉ။ ၼၢႆးထဝ်ႈၼၼ်ႉၵေႃႈ ယွၼ်ႉပိူဝ်ႈတႃမၼ်းမူဝ်း တႃမၼ်းမွတ်ႇယဝ်ႉလႄႈ မၼ်းၵေႃႈ ဢမ်ႇၸၢင်ႈတၢင်ႇတၢင်းၽိတ်း လုၵ်ႈပႂ်ႉမၼ်းလႆႈၼင်ႇၵဝ်ႇၼႆယဝ်ႉ။ ၵမ်းၼၼ်ႉ လုၵ်ႈၸၢႆးမၼ်းၵေႃႈ ၵိုင်ႉၵၢင်ႉပေႃႇမႃးႁၼ်သေ မၼ်းၸင်ႇမႃးထၢမ်ဝႃႈ သူဢဝ်ဢီႈသင်လဵင်ႉမႄႈႁဝ်းလႃႇၼႆႉ ၼၼ်ႉပိင်ႇဢမ်ႇၸႂ်ႈႁႃႉၼႆယူႇ။ မေးမၼ်းၼၼ်ႉၵေႃႈ ၸင်ႇၶိုၼ်းတွပ်ႇဝႃႈ ႁဝ်းဢမ်ႇလႆႈႁဵတ်းၼႃႇၼႆယူႇ။ ၼၢႆးထဝ်ႈၼၼ်ႉၵေႃႈ မိူဝ်ႈလႆႈငိၼ်းၼင်ႇၼၼ်ယဝ်ႉ မၼ်းၵေႃႈၸင်ႇလႅတ်ႈလၢတ်ႈဝႃႈ မႂ်းလႅၼ်ၵဝ် ႁႂ်ႈၵဝ်ၵိၼ်ပိင်ႇႁႃႉၼႆၼႆယူႇ။ မိူဝ်ႈမၼ်းလႆႈႁူႉဝႃႈ မၼ်းၵိၼ်ပိင်ႇလူင်းၶေႃးလူင်းတွင်ႉၵႂႃႇၼႆလႄႈ မၼ်းၵေႃႈ လူမ်းတူၼ်ႈ ၶႂ်ႈႁၵ်ႉၶႂ်ႈဢေႃႉၶိုၼ်ႈမႃးၵမ်းလဵဝ်။ ၵမ်းၼၼ်ႉ မၼ်းၵေႃႈၸင်ႇလႆႈဢဝ်မိုဝ်းၸူၵ်းၸူၵ်းမၼ်းသေ ၼၢႆးထဝ်ႈၼၼ်ႉၵေႃႈ ၸင်ႇလႆႈဢေႃႉႁၵ်ႉဢွၵ်ႇမႃးၶိုၼ်းႁႂ်ႈမူတ်းယူႇ။ တႄႇဢဝ်ဝၼ်းၼၼ်ႉမႃး ၼၢႆးထဝ်ႈၼၼ်ႉၵေႃႈ ဢမ်ႇႁတ်းယုမ်ႇၸႂ်လုၵ်ႈပႂ်ႉမၼ်းထႅင်ႈ၊ ဢမ်ႇႁႂ်ႈလုၵ်ႈပႂ်ႉမၼ်းႁဵတ်းလဵင်ႉသင်ယဝ်ႉ။ ႁုင်ၶဝ်ႈႁုင်ၽၵ်းၸိူဝ်းၼႆႉၵေႃႈ ဢမ်ႇပၼ်လုၵ်ႈပႂ်ႉမၼ်းႁဵတ်းလဵင်ႉယဝ်ႉၼႆယူႇ။ ႁိုင်မႃးထႅင်ႈလၢႆလၢႆဝၼ်း ၵမ်းၼၼ်ႉ ၼၢႆးထဝ်ႈၼၼ်ႉၵေႃႈ ယူႇဢမ်ႇလီယဝ်ႉလႄႈ လုၵ်ႈၸၢႆးမၼ်းၸင်ႇမႃးထၢမ် မႄႈပဵၼ်သင် မိူဝ်ႈဝႃးမိူဝ်ႈသိုၼ်းၼႆႉ တိုၵ်ႉႁၼ်မႄႈႁဝ်းယူႇလီယူႇ ႁဵတ်းသင်လႄႈ မိူဝ်ႈၼႆႉ ႁႅင်းမႄႈႁဝ်းၵိုင်ႉၵၢင်ႉတူၵ်းၵႂႃႇလႃႇၼႆယူႇ။ ၼၢႆးထဝ်ႈၼၼ်ႉၵေႃႈ ယွၼ်ႉပိူဝ်ႈတၢင်းပဵၼ်ၼၵ်းၼႃၼႃလႄႈ ဢမ်ႇၶၢမ်ႇလႆႈတၢင်းၸဵပ်းယဝ်ႉလႄႈ ၸင်ႇလႆႈလပ်းတႃလိုမ်းမိူင်းၵႂႃႇယဝ်ႉ။ လုၵ်ႈၸၢႆးမၼ်းၵေႃႈ မိူဝ်ႈလႆႈႁၼ်မႄႈၽၢတ်ႇယၢၼ်မိူင်းၵူၼ်းၵႂႃႇယဝ်ႉၼႆၼၼ်ႉ မၼ်းၵေႃႈ ၶီငဝ်မွင်ၸႂ်ၼႃႇသေ တိူဝ်ႉၸႂ်ၼႃႇ ထိုင်တီႈပေႃးႁွင်ႉပေႃးႁႆႈၼႆယဝ်ႉ။ ဢၼ်ပဵၼ်လုၵ်ႈပႂ်ႉမၼ်းၼၼ်ႉတႄႉ ဢမ်ႇတိူဝ်ႉၸႂ် ဢမ်ႇၶီၸႂ် ဢမ်ႇငဝ်ၸႂ်သင်သေ ယင်းဝူၼ်ႉထႅင်ႈဝႃႈ တၢႆၵႂႃႇၵေႃႈလီယဝ်ႉ တေဢမ်ႇလႆႈသုၵ်ႉသၵ်ႉ တေဢမ်ႇလႆႈသုၵ်ႉယုင်ႈ တေဢမ်ႇလႆႈၸွမ်းၽဵဝ်ႈၸွမ်းပတ်းၼႆယူႇ။ ၵမ်းၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ ၸင်ႇလႆႈမႃးႁဵတ်းႁႅၼ်းပၼ်ၵွမ်ႇ သႂ်ႇၵွမ်ႇယဝ်ႉလႄႈ လူဝ်ႇယုၵ်ႉလူဝ်ႇႁၢမ်ၵႂႃႇၵူၺ်းၼႆယူႇ။ ထိုင်ယၢမ်းလူဝ်ႇယုၵ်ႉလူဝ်ႇႁၢမ်ၵႂႃႇယဝ်ႉလႄႈ ၽႂ်ၵေႃႉလႂ်ၵေႃႈ ယုၵ်ႉၵွမ်ႇမၼ်းဢမ်ႇပႄႉလႆႈ ပဵၵ်ႉသမ်ႉဝႃႈ ၵူၼ်းၸၢႆးမၢင်ႇသၢင်ႇလူင်မႃးယုၵ်ႉၵေႃႈ ဢမ်ႇပႄႉလႆႈၼႆယူႇယဝ်ႉ။ ပဵၵ်ႉသမ်ႉဝႃႈ တေၸႂ်ႉၵူၼ်းမႃးယုၵ်ႉပဵၼ် 10 ၵေႃႉ 20 ၵေႃႉၵေႃႈ ဢမ်ႇယုၵ်ႉပႄႉလႆႈၼႆယူႇ။ ၵမ်းၼၼ်ႉ ၵိုတ်းလိူဝ်လုၵ်ႈပႂ်ႉမၼ်းၼၼ်ႉၵူၺ်း ဢၼ်ဢမ်ႇပႆႇလႆႈၸၢမ်းယုၵ်ႉတူၺ်း။ ၽူဝ်မၼ်းၵေႃႈ ၸင်ႇႁွင်ႉမေးမၼ်းမႃးယုၵ်ႉတူၺ်းၼႆသေ မေးမၼ်းၵေႃႈ ၸင်ႇဝႃႈ ၵူၼ်းၸၢႆးလူင်မၢင်ႇသၢင်ႇ ယင်းဢမ်ႇယုၵ်ႉပႄႉလႆႈ ႁဝ်းတူဝ်လဵၵ်ႉလဵၵ်ႉဢွၼ်ႇၵႃႈၼႆႉၵူၺ်း တေယုၵ်ႉပႄႉလႆႈယူႇႁႃႉၼႆယူႇ။ ၽူဝ်မၼ်းၵေႃႈ ၸင်ႇၶိုၼ်းတွပ်ႇဝႃႈ ၵူႈၵေႃႉၸၢမ်းယုၵ်ႉတူၺ်းမူတ်းယဝ်ႉၼႃႇ လိူဝ်သူၵေႃႉလဵဝ်ၵူၺ်း မႃးယုၵ်ႉတူၺ်းလႄႈၼႆယူႇ။ လုၵ်ႈပႂ်ႉမၼ်းၼၼ်ႉၵေႃႈ ၸင်ႇဝူၼ်ႉၼႂ်းၸႂ်ဝႃႈ ၼၢႆးထဝ်ႈၼႆႉ သမ်ႉပေႃးတၢႆၵႂႃႇယဝ်ႉ ယင်းတိုၵ်ႉၸွမ်းမႃးပၼ်တၢင်းတုၵ်ႉၶၵၼ်ထႅင်ႈယူႇၼႆယဝ်ႉ။ မၼ်းၼၢင်းၵေႃႈ တင်းဢမ်ႇတဵမ်ၸႂ်သေ လူင်းမႃးယုၵ်ႉဢဝ်ၵွမ်ႇမႄႈမၼ်းၼၼ်ႉ ၽႂ်ၵေႃႈဢမ်ႇထၢင်ႇဢမ်ႇထိူမ်လႄႈ မၼ်းၼၢင်းယုၵ်ႉဝၢဝ်ဝၢဝ်ဢွၼ်ႇၵူၺ်း ယုၵ်ႉၵေႃႉလဵဝ်ၵူၺ်း သမ်ႉပေႃးပႄႉယဝ်ႉ ၵူၼ်းဝၢၼ်ႈၶဝ်ၵေႃႈ သမ်ႉပေႃးဢၢမ်းလူင်ဢၢမ်းလင်မၼ်းၵႂႃႇၼႆယဝ်ႉ။ ၵူၼ်းဝၢၼ်ႈၶဝ်ၵေႃႈ တိုၵ်ႉၵႂၢင်ယူႇ ယွၼ်ႉပိူဝ်ႈလွင်ႈသင်လႄႈ ပဵၼ်ၸိူင်ႉၼႆၼႆယဝ်ႉ။ ၶဝ်ၵေႃႈ ဢမ်ႇၸၼ်ၶၢဝ်းယၢမ်းသင်သေ ၸင်ႇဢွၼ်ၵၼ်ၵႂႃႇတီႈ တေၽဝ်ၼၢႆးထဝ်ႈၼၼ်ႉသေ ၵမ်းၼၼ်ႉ မၼ်းၼၢင်းၵေႃႈ ၵႅမ်ႇမႃးဝၢင်းၸိူင်ႉႁိုဝ်ၵေႃႈ ဢမ်ႇဝၢင်းလႆႈယဝ်ႉလႄႈ ၵႅမ်ႇၶျႃးၸိူင်ႉႁိုဝ်ၵေႃႈ ဢမ်ႇၶျႃးလႆႈယဝ်ႉလႄႈ မၼ်းတိတ်းၸပ်းဝႆႉယူႇတီႈႁူဝ်ဝႃႇမၼ်းၼၢင်းၼၼ်ႉ ႁဵတ်းၼၼ်သေ မၼ်းၵေႃႈဢမ်ႇဝၢင်းလႆႈ ႁဵတ်းႁိုဝ်ၵေႃႈဢမ်ႇဝၢင်းလႆႈၼႆယူႇ။ ၵမ်းၼၼ်ႉ မၼ်းၼၢင်းၵေႃႈ ပဵၼ်ၸႂ်ဢမ်ႇလီ ၼႃႈတႃဢမ်ႇၵီႈမႃး ဝူၼ်ႉၼႂ်းၸႂ်ဝႃႈ ယွၼ်ႉသင်လႄႈ မႃးၸပ်းဝႆႉယူႇႁူဝ်ဝႃႇၵဝ်ၼႆႉၼႆယူႇ။ ၽူဝ်မၼ်းၼၼ်ႉၵေႃႈ ၸင်ႇလၢတ်ႈဝႃႈ ၶျႃးႁႅင်းႁႅင်းလႄႈ ဝဵင်ႇႁႅင်းႁႂ်ႈမူတ်းမူတ်းလႄႈၼႆယူႇ။ မၼ်းၼၢင်းၵေႃႈ ၶျႃးၸိူင်ႉႁိုဝ်ၵေႃႈဢမ်ႇဢွၵ်ႇ ဢဝ်ႁႅင်းမူတ်းယဝ်ႉၵေႃႈ ဢမ်ႇဢွၵ်ႇလႆႈလႄႈ ၵမ်းၼၼ်ႉ မၼ်းၼၢင်းၵေႃႈ ဢမ်ႇၶၢမ်ႇလႆႈတၢင်းၼၵ်းယဝ်ႉလႄႈ မၼ်းၼၢင်းၵေႃႈ ၸင်ႇလႆႈလူမ်ႉထပ်းလူင်းၵွင်ၽိုၼ်းၵႂႃႇယူႇယဝ်ႉ။ ၽူဝ်မၼ်းၼၼ်ႉ ၸင်ႇလၢတ်ႈထႅင်ႈဝႃႈ ထၢင်ႇတႄႉ မႄႈႁဝ်းတေၶႂ်ႈႁႂ်ႈသူၵႂႃႇယူႇၸွမ်းမၼ်းယဝ်ႉၼႆယူႇ။ မေးမၼ်းၼၼ်ႉ ၸင်ႇၶိုၼ်းဝႃႈ လၢတ်ႈသင်လႃႇ ဢၢႆႈသင်လႃႇ မႃးၸွႆႈႁဝ်းလႄႈၼႆယူႇတိၵ်းတိၵ်း။ ၵမ်းၼၼ်ႉ ၽူဝ်မၼ်းၵေႃႈဝႃႈ သူႁဵတ်းသင်ဝႆႉ သူၵေႃႈႁူႉယူႇၼႂ်းၸႂ် သူၶႃႈမႄႈႁဝ်း သူႁႅမ်မႄႈႁဝ်းၼႆယူႇ။ ၵမ်းၼၼ်ႉ ၽူဝ်မၼ်းၵေႃႈ ၸင်ႇဝႃႈ ပေႃးၸပ်းယူႇႁဵတ်းၼၼ်ၵေႃႈ ပေႃးတိတ်းဝႆႉယူႇႁဵတ်းၼၼ်ၵေႃႈ ပေႃးဢဝ်ဢွၵ်ႇဢမ်ႇလႆႈၵေႃႈ လူဝ်ႇၽဝ်ၵႂႃႇၸွမ်းၵၼ်ၵူၺ်းယဝ်ႉၼႆယူႇ။ ၽူဝ်မၼ်းၼၼ်ႉၵေႃႈ ပေႃးလၢတ်ႈၸိူင်ႉၼၼ်ယဝ်ႉ မၼ်းၵေႃႈပႆဢွၵ်ႇၵႂႃႇသေ ဢမ်ႇၶိုၼ်းဝၢႆႇတူၺ်းမႃးတၢင်းလင်သေဢိတ်း။ ဢၼ်ပဵၼ်မေးမၼ်းၼၼ်ႉၵေႃႈ လိူဝ်သေယၢၵ်ႇတူၺ်းၸွမ်းၽၢႆႇလင်ၽူဝ်မၼ်းယဝ်ႉ ဢမ်ႇၸၢင်ႈႁဵတ်းႁိုဝ်။ ၵူၼ်းဝၢၼ်ႈၶဝ် ဢၼ်ၶႂ်ႈၸွႆႈၸိူဝ်းၼၼ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၸွႆႈ။ ၶဝ်ဝၼ်းဝႃႈ လူဝ်ႇပွႆႇၵႂႃႇၸွမ်း ႁႂ်ႈပဵၼ်ၵႂႃႇၸွမ်းဝူတ်ႈၸွမ်းၵမ်မၼ်းၵူၺ်းၼႆယူႇ။ ဢၼ်ပဵၼ်လုၵ်ႈပႂ်ႉၸႂ်ၵူတ်းမၼ်းၼၼ်ႉၵေႃႈ လႆႈၽဝ်ၵႂႃႇၸွမ်းတူဝ်တႂ်ႈမႄႈၸဝ်ႈမၼ်း တီႈၼႂ်းၵွင်ၾႆးၼၼ်ႉယူႇယဝ်ႉ။ တေပဵၼ်ဝူတ်ႈၵမ် ဢၼ်မၼ်းၼၢင်းယွၵ်ႇလႅၼ်မႄႈၸဝ်ႈမၼ်း ႁႂ်ႈၵိၼ်ပိင်ၼၼ်ႉၵူၺ်းၼႆယူႇ။ လိုၼ်းသုတ်းယဝ်ႉ မၼ်းၼၢင်းၵူၺ်းလႆႈပဵၼ်ပိင် ဢၼ်ၸပ်းယူႇတီႈၵွမ်ႇမႄႈၸဝ်ႈမၼ်းသေ လႆႈလူင်းၵွင်ၾႆးၸွမ်းမႄႈၸဝ်ႈမၼ်းၼၼ်ႉၼႆယဝ်ႉ။ ယွၼ်ႉပိူဝ်ႈဝႃႈ ယၢမ်ႈယွၵ်ႇလႅၼ်ႁႂ်ႈမႄႈမၼ်းၵိၼ်ၼမ်ႉမႆႈ ယွၵ်ႇလႅၼ်ထႅင်ႈႁႂ်ႈမႄႈမၼ်းၵိၼ်ပိင်လႄႈ လိုၼ်းသုတ်းမႃး မၼ်းၼၢင်းၵေႃႈလႆႈၶၢမ်ႇၶိုၼ်းဝူတ်ႈ ဢၼ်မၼ်းလႆႈႁဵတ်းၼၼ်ႉၵူၺ်း။ မႄႈဢၼ်ဝႃႈၼၼ်ႉ ပႅၵ်ႉသမ်ႉဝႃႈ တေပဵၼ်မႄႈၽႂ်လႂ်ၵေႃႈယဝ်ႉ ယွၼ်ႉပိူဝ်ႈဝႃႈ ၶဝ်မီးၵုင်ႇမုၼ်ၼိူဝ်ႁဝ်းလႄႈ ဢမ်ႇထုၵ်ႇလီၸႂ်ၸႃႉၸႂ်သၢင်ႈတေႃႇၶဝ်ၵူၺ်း လူဝ်ႇႁဵတ်းလီတေႃႇၶဝ် လူဝ်ႇၼပ်ႉယမ်ၶဝ်ၵႂႃႇတေႃႇသူၵူၺ်းၼႆယဝ်ႉ။